မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် TV RFA ၾၢႆႇတႆးတင်းသဵင်ႈ။ ပေႃးထိုင်မႃးၶၢဝ်းလိူၼ်ႁႃႈ သၢင်းၵျၢၼ်ႇ လိူၼ်ဢေႇပရႄႇၼႆႉ ဝၢၼ်ႈမိူင်းဢၼ်ယုမ်ႇယမ်ၵိူဝ်းလီ ၽုတ်ႉထၽႃႇသႃႇ ဢွၼ်ၵၼ်ၸတ်းႁဵတ်းပၢင်ပွႆးသွၼ်းၼမ်ႉ ႁပ်ႉပီမႂ်ႇမိူင်း။ ဢိင်ၼိူဝ်လွင်ႈယုမ်ႇယမ်သေ လၢႆးႁဵတ်းလၢႆးသၢင်ႈ တေဢမ်ႇမိူၼ်ၵၼ် ပႅၵ်ႇပိူင်ႈၵၼ်ဢိတ်းဢွတ်း။ ၼႂ်းၸိုင်ႈတႆးပွတ်းဢွၵ်ႇ ပွတ်းႁွင်ႇ ပွတ်းၸၢၼ်း ၵူႈတီႈတီႈ ဢၼ်မိူၼ်ၵၼ်တင်းပိုၵ်းတႄႉ ပေႃးထိုင်ၶၢဝ်းလိူၼ်ႁႃႈ တိုၼ်းႁဵတ်းၶဝ်ႈမုၼ်းႁေႃႇတွင်ၵူၺ်ႈ ႁဵတ်းၵူင်းသွၼ်းၽြႃး သူႇႁူဝ်သီၵဝ်ႈ ၵူၼ်းထဝ်ႈၵူၼ်းၵႄႇ ၵၼ်ႇတေႃးဝတ်ႉၵျွင်း ၸွမ်းၼင်ႇၾိင်ႈႁဵတ်းႁွႆးမီးမႃး။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၾိင်ႈလီၸိူဝ်းၼႆႉ ၵူၼ်းထဝ်ႈၵူၼ်းလူင် ဢွၼ်ႁဵတ်းဝႆႉယူႇၵေႃႈ ၵူၼ်းၼုမ်ႇလုၵ်ႈလၢၼ် ဢမ်ႇၸွမ်းႁဵတ်းလႆႈတဵမ်ထူၼ်ႈယဝ်ႉလႄႈ ယင်းလီမႆႈၸႂ် ၵူဝ်ၾိင်ႈထုင်းၸိူဝ်းၼႆႉ ဝွတ်ႈဝၢႆးႁၢႆလၢႆၵႂႃႇ ဝႃႈၼႆ။ ၾိင်ႈယွၼ်းၾူၼ် လွင်ႈၵူပ်း ဢမ်ႇမီးတီႈလႂ်ၼႂ်းလုမ်ႈၾႃႉ မီးတီႈဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇတီႈလဵဝ်။ ၵူၺ်းၵႃႈ ပီၼႆႉ ပွႆးလွင်ႈၵူပ်းၵဵင်းတုင် ဢမ်ႇပေႃးလႆႈႁၼ်ၵူၼ်းၼုမ်ႇလုၵ်ႈဢွၼ်ႇလႄႈ ပဵၼ်ဢၼ်လီမႆႈၸႂ် ၵူဝ်ၾိင်ႈထုင်းမွတ်ႈဝၢႆးႁၢႆ။ ၸၢႆးႁေႃသႅင် ၵူၼ်းၼုမ်ႇၵဵင်းတုင် လၢတ်ႈၼႄၼင်ႇၼႆ။ လီမႆႈၸႂ်ၶႃႈ။ ယၢင်ႇၼႆ ၵူၼ်းၼုမ်ႇဢၼ်လဵဝ်ၼႆႉ ၵူဝ်ပျေႃႇမူၼ်ႈဝႆႉၶႃႈ။ လိူင်ႈပိုၼ်းမၼ်းပဵၼ်မႃးၸိူင်ႉႁိုဝ် ယၢင်ႇၶွင်လိူင်ႈမၼ်း ပဵၼ်မႃးၸိူင်ႉႁိုဝ်ၼႆ ၶဝ်ပဵၼ်ၵေႃႉလဵၵ်ႉၼၼ်ႉၶႃႈ။ ၼၼ်ႉပဵၼ်လွင်ႈလဵၵ်ႉ ၵေႃႈမႃးထိုင်ႁႂ်ႈၵူၼ်း ႁႂ်ႈၵူၼ်းၼုမ်ႇႁဝ်းၶႃႈ ၶဝ်ၸၢင်ႈႁဵၼ်းၵၼ်ၼႆ ယဝ်ႉၵေႃႈ မီးၵေႃႉပွင်ႇၸႂ်ၼႆ ၶဝ်မီးပၢင်ၵူႈၵၼ်ၼေႃႈ လူၺ်ႈႁႂ်ႈၼႆ။ ၼႂ်းပပ်ႉပိုၼ်းမိူင်းၵဵင်းတုင်ၼၼ်ႉ ပႃးဝႆႉဝႃႈ ၼင်ႇႁိုဝ်မၢၵ်ႇၶဝ်ႈတဝ်ႈၼမ်ႉတေလီ ၼင်ႇႁိုဝ်ၾူၼ်တေတူၵ်းလီၼၼ်ႉ ၸဵမ်မိူဝ်ႈပၢၼ် ၸဝ်ႈၾႃႉလူင် ၸဝ်ႈၵွၼ်းၵႅဝ်ႈ ဢိၼ်းထလႅင် လႆႈဢွၵ်ႇၶေႃႈပူင်ထိုင်ၵူၼ်းဝၢၼ်ႈၵူၼ်းမိူင်းၵဵင်းတုင်ဝႆႉဝႃႈ တင်ႈဢဝ်ၵေႃးၸႃႇသၵရဵတ်ႈ 1260 ၼႆႉၵႂႃႇ ၾိင်ႈလွင်ႈၵူပ်းလိၼ်ၼဵဝ် ၾိင်ႈၵေႃႇၵွင်သၢႆး တိူင်ႇၵႃႇဝွၼ်းၸူးထိုင်ၶုၼ်ၾူၼ် ၸဝ်ႈဝၢၼ်ႈၸဝ်ႈမိူင်းၸိူဝ်းၼႆႉ တၵ်းလႆႈႁဵတ်းၵူႈပီ ဝႃႈၼႆ။ ႁဝ်းဝႃႈ ၵေႃးၸႃႇတၵ်ႉၵိယဵတ်ႉ ၼႆႉ မၼ်းမႅၼ်ႈဢေႃႈ 772 ၶႃႈ ၶဝ်ၼၼ်ႉၼေႃႈ။ ၶႃႈ ၸဝ်ႈၵွၼ်းၵႅဝ်ႈမထူးၼႆႉ မၼ်းဢုပ်ႉမိူင်းၼႆႉယဝ်ႉ ၵမ်းၼႆႉ ၶႃႈ ၾႆးသမ်ႉမႆႈ။ ဢေႃႈ ၶႃႈ မႆႈမိူင်းၵဵင်းတုင်ၼႆႉ မႆႈတီႈႁူၺ်ႈပုၼ်ဝႃႈ။ ဢေႃႈ ႁူၺ်ႈပုၼ်မၼ်းပဵၼ်တီႈလႂ်ၼႆႉ ၶႂ်ႈပဵၼ်တၢင်းထၢတ်ႈသႅင်မိူင်းၼႆႉ။ ဢေႃႈ တၢင်းၼႂ်းၵဵင်းတုင်ၼႆႉ မီးယူႇၼႃႇ။ ဢေႃႈ ၶႃႈ မိူင်းၸဝ်ႈၾႃႉ ႁူၺ်ႈပုၼ် ၾႆးမႆႈႁဵဝ်ႈ ၵမ်းၼႆႉ ၸဝ်ႈၼႃးၵေႃႈ ၾူၼ်ၵေႃႈသမ်ႉတူၵ်းဝႃႈ။ ဢေႃႈ မၼ်းၶႃႈၼေႃႈ။ ၵေႃႈပေႃးၸိူင်ႉၼၼ် ၶႃႈ ပဵၼ်ၸိူင်ႉၼၼ် ၸဝ်ႈဝၢၼ်ႈၸဝ်ႈမိူင်းသမ်ႉမႃးၸိူင်ႉၼႆ မၼ်းၶဝ်ၼႆႉ ၸဝ်ႈႁဵတ်းတႃႇလူး ၾူၼ်တူၵ်းလူး လႄႈဝႃႈ ဢေႃႈၶႃႈ ႁွင်ႉပူင်ၼႃးၶဝ်ဢႃႈ။ ဢေႃႈၶႃႈ။ ၶဝ်ႁွင်ႉပူင်ၼႃးၼႆႉ ၶဝ်ပဵၼ်တၢင်းႁူဝ်ၼႃးသီႇပႃးဝႃႈမႃး ၸဝ်ႈၶဝ်သီႇပႃးၼႆႉ မႃးတွၵ်ႇဝႃႈ။ ဢေႃႈၶႃႈ။ ၼင်ႇမိူင်းၵဵင်းတုင်ၼႆႉ ပဵၼ်ၸိုဝ်ႈပဵၼ်ၼမ်ႇသၼ်ၼႆဝႃႈ။ ဢေႃႈ ၼင်ႇမိူင်းၼႆႉၼႃႇ။ ဢေႃႈၶႃႈ ၶႃႈ။ ပေႃးၸၼ်ၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းတေလႆႈႁဵတ်းပွႆးလၢမ်း။ ဢေႃႈၶႃႈ။ ပေႃးပီမႂ်ႇဢွၵ်ႇမႃးၼႆႉ ႁဝ်းတေလႆႈႁၢင်ႈၵူပ်း။ ဢေႃႈၶႃႈ။ ႁၢင်ႈၵူပ်းၵၢပ်ႈလိူၼ်။ ဢေႃႈ ၼၼ်ႉပဵၼ်တီႈပဵၼ်မၢႆ။ ဢေႃႈၶႃႈ။ တေႁွင်ႉၽူၼ်။ ဢေႃႈ ၼေႃႈ ပၼ်ၵူၼ်းၸဝ်ႈ ႁဵတ်းႁႂ်ႈ ႁဵတ်းႁဝ်းဢႃႈ ႁဵတ်းၼႃးလူင်ၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉ မၼ်းၸဝ်ႈၵေႃႈ ၸူမ်းၸိူၼ်ႉ ဢေႃႈၶႃႈ ပေႃးၽွင်းလႄႈ မူႇမၢတ်ႈၶဝ်မႃးလႄႈ ပဵၼ်ၸဝ်ႈၼၢႆး ပဵၼ်ႁဝ်းဝႃႈ ပဵၼ်တဝ်ႈ ပဵၼ်ၽြႃးၼၼ်ႉၼႃႇ။ ဢေႃႈၶႃႈ။ ႁဵတ်းၸွမ်းၸဝ်ႈ ပဵၼ်ၸဝ်ႈပီႈတၢင်ႇၼႆႉ ၸိူင်ႉၼႆၼႆႉ ၸဝ်ႈႁူႉလႃႉၶဝ်။ ၸၢႆးယွတ်ႈ ၵူၼ်းၵဵင်းတုင် လၢတ်ႈဝႃႈ ပွႆးၵႂၼ်ၵွင်ၸႂ် လွင်ႈၵူပ်းၵဵင်းတုင်ပီၼႆႉ ပီႈၼွင်ႉၶႅၵ်ႇ မိူင်းၶႄႇ မိူင်းထႆး မႃးဢႅဝ်ႇလႄႇၼမ်ၵိုၼ်းလီယူႇသေတႃႉ ၵူၼ်းၼုမ်ႇၼႂ်းပိုၼ်ႉတီႈၵမ်ႈၼမ် ဢမ်ႇႁူႉပိုၼ်းပဵၼ်မႃး ဝႃႈၼႆ။ လိူၼ်ႁႃႈသၢင်းၵျၢၼ်ႇ မိူင်းတႆးၼႆႉ ၸွမ်းၼင်ႇလိၵ်ႈမႁႃႇသၢင်းၵျၢၼ်ႇမီးမႃး ၸွမ်းၼင်ႇၼၢမ်ႇၵိုၵ်းၵပ်း ဝဵင်းလႂ်ဝဵင်းၼၼ်ႉသေ ၵူၼ်းဝၢၼ်ႈၵူၼ်းမိူင်း လိူၵ်ႈဢဝ်ဝၼ်းလီ ၸတ်းႁဵတ်းပၢင်လူႇတၢၼ်းၵၼ်ႇတေႃးၵူၼ်းထဝ်ႈ။ မၢင်ဝၢၼ်ႈမၢင်ဝဵင်း ယင်းၸတ်းပၢင်သွၼ်းၼမ်ႉၵၼ် တေႃႇထိုင်ဝၼ်းလိူၼ်ႁူၵ်းမူၼ်း။ ၵူၺ်းၵႃႈ ၾိင်ႈလီၸိူဝ်းၼႆႉ ၼွၵ်ႈလိူဝ်သေဝႃႈ ၼွၵ်ႈၼႃးပၢင်ႇ ပေႃးပဵၼ်ၼႂ်းဝဵင်းလူင်ၼႆ ဢမ်ႇပေႃးမီးယဝ်ႉ ဝႃႈၼႆ။ မႂ်ႇသုင်ၶႃႈ။